ဢူၺ်းၵေႃႉၶဝ် ဝူၼ်ႉၸိူင်ႉႁိုဝ် ၼႂ်းလွင်ႈၼႆႉၶႃႈၼႃႇ။ ပိူၼ်ႈဝႃႈ မဵဝ်းဢၼ်ဢမ်ႇၵိုင်ႇလီႁဵတ်းၼၼ်ႉ တႄႇၸဵမ်မိူဝ်ႈငဝ်ႈမၼ်း ဢမ်ႇႁဵတ်းၼႆႉ ပဵၼ်ၽူႈမီးပိင်ႇၺႃႇ ၼႆၶႃႈဝႃႈ။ ဢၼ်ၵိုင်ႇလီႁဵတ်းလႄႈႁဵတ်းၼၼ်ႉ ပဵၼ်ၽူႈဝႃႈငၢႆႈထွမ်ႇၵႂၢမ်း။ ဢၼ်ၶႂ်ႈႁဵတ်းလႄႈ ႁဵတ်းႁႂ်ႈပဵၼ်မႃးလႆႈၼၼ်ႉ ပဵၼ်ၽူႈၵတ်ႉၶႅၼ်ႇ။ ပေႃးမေႃႁူႉလိူၵ်ႈဢဝ် ဢၼ်လူဝ်ႇႁဵတ်းၼၼ်ႉၵူၺ်းၼႆ ပဵၼ်ၽူႈလၵ်းလႅင်း။ ဢၼ်ဢမ်ႇၵိုင်ႇလီႁဵတ်းလႄႈႁဵတ်းၼၼ်ႉ ပဵၼ်ၵူၼ်းမိူၵ်ႈ။ ဢၼ်ၵိုင်ႇလီႁဵတ်းလႄႈ ဢမ်ႇႁဵတ်းၼၼ်ႉ ပဵၼ်ၵူၼ်းၶီႈၶၢၼ်ႉ။ ဢၼ်ၶႂ်ႈႁဵတ်းလႄႈ ဢမ်ႇႁဵတ်းႁႂ်ႈပဵၼ်မႃးလႆႈၼၼ်ႉ ပဵၼ်ၽူႈယႅမ်ႉၶူၺ်ႈ။ ဢၼ်ဢမ်ႇၵိုင်ႇလီႁဵတ်းလႄႈ ႁဵတ်းႁႂ်ႈမၼ်းပဵၼ်မႃးၼၼ်ႉ ပဵၼ်ၵူၼ်းဢမ်ႇလႆႈလွင်ႈလႆႈတႃ။ ႁဝ်းၶႃႈ မိူဝ်ႈၵေႃႉလဵၵ်ႉလဵၵ်ႉၼႆႉ ဢၼ်လႂ်ၵိုင်ႇလီႁဵတ်း ဢၼ်လႂ်ဢမ်ႇၵိုင်ႇလီႁဵတ်းၼၼ်ႉ ဢမ်ႇႁူႉမႃး။ ယွၼ်ႉပိူဝ်ႈၼၼ်လႄႈ ယၢမ်ႈပဵၼ်ၵူၼ်းမိူၵ်ႈၵူၼ်းလိူင်ႇမႃး တႄႉတႄႉဝႃႈဝႃႈၶႃႈၼႃႇ။ ႁဝ်းမိူဝ်ႈပဵၼ် မိူဝ်ႈႁဝ်းပဵၼ်လုၵ်ႈဢွၼ်ႇ ႁဝ်းပဵၼ်ၼၼ်ႉလႄႈၼႃႇ။ ၵူၺ်းၵႃႈ မိူဝ်ႈႁဝ်းယႂ်ႇမႃး မိူဝ်ႈႁဝ်းယႂ်ႇမႃး ၵႃႈသုင်မႃးၸိူင်ႉၼႆ တေႁူႉမႃးလွႆးလွႆးဝႃႈ ဢၼ်လႂ်ၵိုင်ႇလီႁဵတ်း ဢၼ်လႂ်ဢမ်ႇၵိုင်ႇလီႁဵတ်း ဢၼ်လႂ်လူဝ်ႇႁဵတ်း ဢၼ်လႂ်ဢမ်ႇလူဝ်ႇႁဵတ်းၼေႃႈ။ ဢၼ်ႁဝ်းလႆႈႁဵတ်းၽိတ်းၵႂႃႇၼၼ်ႉ မၼ်းပဵၼ်မဵဝ်းဢၼ်တေၸၢင်ႈႁဵတ်းႁႂ်ႈႁဝ်းလႆႈႁဵတ်း ၸၢင်ႈထုၵ်ႇမႅၼ်ႈမႃးၵေႃႈပဵၼ် ႁဵတ်းႁႂ်ႈႁဝ်းလႆႈလွင်ႈထုၵ်ႇမႅၼ်ႈမႃးၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ႁဝ်းလႆႈႁဵတ်းၽိတ်းၵႂႃႇ မိူဝ်ႈဝၼ်းလင်ဢၼ်ပူၼ်ႉမႃးၼၼ်ႉ ဢမ်ႇလူဝ်ႇၵႂႃႇၼႅင်ႈၸႂ်ၶီၸႂ်ၸွမ်းမၼ်းၼႆ ႁႂ်ႈပဵၼ် ႁႂ်ႈယူႇၸွမ်းၽဝၼႂ်းပၸ်ႉၸုပၼ်ႇလႄႈ ႁႂ်ႈပွႆႇဝၢင်းလႆႈသေတင်းၵၼ်ၼႃႇ။ မၢင်ပွၵ်ႈမၢင်လႂ်ၼႆ ဢၼ်ၶႂ်ႈႁဵတ်းလႄႈ ဢၼ်လူဝ်ႇႁဵတ်းၼၼ်ႉ မၼ်းမႃးၶူပ်ႉၺႃးၵၼ် မၼ်းမႃးႁူပ်ႉၵၼ်သေလႄႈ လႆႈဝူၼ်ႉၵႂၢင်ယူႇတင်းၼမ်တင်းလၢႆၵေႃႈ မီးမႆႈမႃးၼေႃႈ။ မၢင်ပွၵ်ႈမၢင်လႂ် ဢၼ်ဢမ်ႇၵိုင်ႇလီႁဵတ်းလႄႈႁဵတ်း မဵဝ်းဢၼ်ၵိုင်ႇလီႁဵတ်းလႄႈ သမ်ႉႁဵတ်းၼႆၼႆၵေႃႈ ယၢမ်ႈႁဵတ်းမႃးတႄႉတႄႉဝႃႈဝႃႈသေ ပဵၼ် ယၢမ်ႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၵူၼ်းဢမ်ႇလႆႈလွင်ႈလႆႈတႃမႃးၼႆၵေႃႈ မီးတင်းၼမ် ၼႂ်းၽဝၸၢတ်ႈပၢၼ်ၸိူဝ်းႁဝ်း။ ဢၼ်ႁဝ်းလႆႈႁဵတ်းၽိတ်း ႁဵတ်းပိူင်ႈၵႂႃႇၸိူဝ်းၼၼ်ႉၼႆ ယႃႇပေဢဝ်ပဵၼ်လွင်ႈၶွင်ႉၶမ်ၸႂ် ၼႂ်းၽဝၸၢတ်ႈပၢၼ်၊ ယႃႇပေၵႂႃႇဝူၼ်ႉၸွမ်း ႁႂ်ႈပဵၼ်လွင်ႈၶီငဝ်မွင်ၸႂ်ယူႇၶႃႈၼႃႇ။ ဝႃႈမိူဝ်းၼႃႈဢၼႃႇၵၢတ်ႈမၼ်း မၼ်းတေလီၵႂႃႇႁင်းၵူၺ်းမၼ်း။ သင်ၸိူဝ်ႉဝႃႈ ႁဝ်းႁဵတ်းၼႂ်းပၸ်ႉၸုပၼ်ႇၼႆႉႁႂ်ႈလီ သင်ၸိူဝ်ႉဝႃႈ လႆႈႁဵတ်းၽိတ်းႁဵတ်းပိူင်ႈမႃးၼႆၵေႃႈ ဢၼ်ၼၼ်ႉ မၼ်းတေပဵၼ်တွၼ်ႈသွၼ် တႃႇႁႂ်ႈႁဝ်းႁူႉလွင်ႈတႄႉလွင်ႈမၢၼ်ႇမႅၼ်ႈၸိုဝ်ႈၸႂ်ႈမၼ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းလူဝ်ႇလႆႈယွမ်းႁပ်ႉဝႃႈ ပေႃးမၼ်းၽိတ်းၼႆၵေႃႈ လူဝ်ႇလႆႈယွမ်းႁပ်ႉဝႃႈမၼ်းၽိတ်းသေ ႁဝ်းလူဝ်ႇလႆႈမူၼ်ႉမႄး ပိူင်ပဵၼ်မၼ်း လူဝ်ႇလႆႈမူၼ်ႉမႄးလွၵ်းလၢႆး လၢႆးဝႆႉဝၢင်းၸႂ် လၢႆးႁဵတ်းလၢႆးသၢင်ႈႁဝ်းၼၼ်ႉၵႂႃႇ ၸင်ႇတေထၢင်ႇထိုင်လႆႈလွင်ႈမၢၼ်ႇမႅၼ်ႈမၼ်းၶႃႈၼေႃႈ။ ဢူၺ်းၵေႃႉၶဝ်လူး ႁၼ်ထိုင်ၸိူင်ႉႁိုဝ်ၶႃႈလႃႇ။